မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ယွင်ႇၶဵဝ်ၶမ်း ၼႂ်းၸႄႈဝဵင်းၼွင်ၶဵဝ်ၼႆႉ ယွၼ်ႉပၢင်တိုၵ်း သိုၵ်းမၢၼ်ႈတင်း သိုၵ်းတဢၢင်း TNLA သေ ဝတ်ႉဝႃး ၽႃႇသိူဝ်ႇလႄႈ ၶူဝ်းၶွင်ၵူၼ်းမိူင်း လူႉသုမ်း ၼပ်ႉငိုၼ်းမွၵ်ႈ 4000 သႅၼ်။ တေႃႈလိူဝ် ယွင်ႇၶဵဝ်ၶမ်းၼႆႉ ယွၼ်ႉမီးၸုမ်းယိပ်းၵွင်ႈၵၢင်ႇ တိုၵ်ႉယူႇဝႆႉလႄႈ ယင်းပႆႇၸၢင်ႈၵႂႃႇၶဝ်ႈလုမ်းလႃးၶိုၼ်းၼႆၶႃႈ။ ဢေႃႈ 5000 ၸိူဝ်းၼႆႉ ဢဝ်သႅၼ်မႃးၼႆႉ လူႉသုမ်းၼႆႉ တင်ႈတႄႇမီး 31 လမ်း ၶူဝ်းၸၢၵ်ႈႁႆၼႃးဝႃႈ ၸၢၵ်ႈတလုတ်ႇၼမ်ႉဝႃႈ ဢႄးၵူၼ်းဝႃႈ ပတိၶူဝ်ဝႃႈ ဢယႅပ်ႉၶူဝ်းဝႃႈ မီးၵူႈမဵဝ်းၵူႈမဵဝ်း ၵူၼ်းဝၢၼ်ႈၶဝ်မႃးဝႆႉၼႆႉ တႃႇ 10 လင်ပၢႆ 20 လင်ၼႃႇ ၵူႈၵူၼ်းၼႆႉ ပိူၼ်ႈၵႂႃႇမိူင်းထႆးၸိူဝ်းၼႆႉ ပိူၼ်ႈဝႆႉၼၼ်ႉၼႆႉ မူတ်းမူတ်းၶႃႈၼႃႇ။ လဵဝ်ဝႆႉၸွမ်းၵေႃႈ ၸႃႉႁႃလႆႈမႃးၼႆႉ တႄႇယႃႇဝိၼ်ႇ ၸႃႉပဵၼ် တႄႇယႃႇဝိၼ်ႇမႃးလႆႈ ပီ မွၵ်ႈၸိူဝ်းၼႆႉၵူၺ်းၶႃႈ။ ၸဝ်ႈၶဝ်ၸိူဝ်းၼႆႉၵေႃႈ ဢမ်ႇတၢင်ႇႁဵတ်းၼႆၶႃႈ။ ၵူၼ်းဝၢၼ်ႈႁဝ်းၵေႃႈ ဢွၼ်ၵၼ်ၶတ်းၸႂ်ႁဵတ်းမႃးၼၼ်ႉၶႃႈၼႃႇ။ ဝတ်ႉယွင်ႇၶဵဝ်ၶမ်း ၼႂ်းၸႄႈဝဵင်းၼွင်ၶဵဝ်ၼႆႉ ပဵၼ်ၵျွင်းလမ်ႇလွင်ႈ တႃႇၵူၼ်းမိူင်းၶဝ်လင်ၼိုင်ႈ တႃႇၸႂ်ႉႁဵတ်းပၢင်ၵုမ်ၵၼ်လႄႈ သွၼ်လိၵ်ႈလၢႆး ၾိင်ႈငႄႈၾိင်ႈထုင်းမႃးၵူႈပီ။ ပီၼႆႉ ယွၼ်ႉပၢင်တိုၵ်းသေ ၵျွင်းလႆႈလူႉၵွႆၵႂႃႇ ၵူၼ်းဝၢၼ်ႈၵေႃႈ လႆႈတႅၵ်ႇယၢႆႈ ၶၢႆႉပၢႆႈၵႂႃႇလၢႆတီႈၼႆၶႃႈ။ တီႈၼႆႈ ၼႂ်းတူင်ႇဝဵင်းၼွင်ၶဵဝ်ၼႆႉ ၼႆႉပဵၼ်ပိူင်လူင်ၶႃႈၼႃႇ။ ၽၢႆႇတႂ်ႈႁဝ်းလႆႈမႃးသွၼ်တီႈၼၼ်ႈ လူင်းႁူင်းႁဵၼ်းပၢင်သွၼ်ၵေႃႈ ယူႇတီႈၼၼ်ႈ။ မၼ်းဢဝ်ၽြႃးဢိၼ်းသၢၼ်ၼႆႉၵေႃႈ မၼ်းမီးဝႆႉသွင်သူႇၶႃႈၼႃႇၼေႃႈ။ ၼႆႉပေႃးပဵၼ်ၸွင်ႈတႆးၼႆႉ လွင်ႈၾိင်ႈထုင်းႁဝ်း ၼိုင်ႈတီႈၼိုင်ႈၵေႃႈ ပီမႂ်ႇလႄႈ ၵမ်းၼၼ်ႉၵေႃႈ ၸုတ်ႇလူဝ်ႇ ၵမ်းၼၼ်ႉၵေႃႈ ၵွင်သၢႆး ၵွင်မူး ဢၼ်မီးႁူဝ်မုၼ်ၼၼ်ႉၵေႃႈ ႁဝ်းၶႃႈႁဵတ်းတီႈၼၼ်ႈ ထုင်းၾိင်ႈတႆးႁဝ်း ၵူႈၸိူဝ်ႉၵူႈလွင်ႈ။ မၼ်းတေဝႃႈ ၼႆႉပဵၼ်တီႈၵိူဝ်းၵုမ် တႃႇတႆးႁဝ်း တူင်ႇဝဵင်းၼွင်ၶဵဝ်ၵူၺ်း ဢမ်ႇၵႃး တႃႇမိူင်းတႆးပွတ်းႁွင်ႇၵေႃႈပႃးၼႆၵေႃႈၼေႃႈ မၼ်းလမ်ႇလွင်ႈတႄႉတႄႉၼႆၶႃႈ။ ၵွပ်ႈပိူဝ်ႈလႆႈလူႉဝႃႈၸိူင်ႉၼႆၼႆႉ မၼ်းပဵၼ်သုမ်းလူင်သုမ်းလၢင် တႃႇတႆးႁဝ်းတႄႉတႄႉၶႃႈၼႃႇ ၵျွင်းၶဵဝ်ၶမ်းၼႆႉ။ ၼႂ်းဝူင်ႈပူၼ်ႉမႃးၼႆႉ သိုၵ်းမၢၼ်ႈၶိုၼ်းယိုတ်းလႆႈတီႈၵျွင်းၶဵဝ်ၶမ်းၶိုၼ်းသေ ၵူၼ်းမိူင်းၶဝ်တႄႉ ယင်းပႆႇႁတ်းၶဝ်ႈၵႂႃႇတူၺ်းၶိုၼ်း လွင်ႈလူႉၵွႆၼႂ်းၵျွင်းၼႆၶႃႈ။ တီႈသႃႇသၼႃႇႁဝ်း တီႈဢၼ်ႁဝ်းၼပ်ႉယမ်ၵိူဝ်းယမ်တီႈယူႇ တီႈတၢင်းၸဝ်ႈၼႆႉ ပၼ်ပိူၼ်ႈမႃးၵဝ်းတီႈၸိူဝ်း ဢမ်ႇပႆႇမႅၼ်ႈၶႃႈလူး။ ပၢၵ်ႇၵေႃႈဢမ်ႇမႃးတူၵ်း ဢီႈသင်ၵေႃႈဢမ်ႇမႃးတူၵ်း တေႃႈလဵဝ်ၼႆႉ ၶဝ်လိုမ်းႁဝ်းဢွၵ်ႇပႅတ်ႈမူတ်းလႄႈၵေႃႈ ၽူႈၶွင်ႁဝ်းၸိူဝ်းၼႆႉၵေႃႈ ၶဝ်မႃးတေႃႉၵေႃႈ ဢွၵ်ႇပႅတ်ႈမူတ်းလႄႈလႃႇ 12 လိၼ် ၶဝ်မႃးတေႃႉၵႂႃႇၼႃႇ။ ပီပၢႆ 8 လိူၼ်ၸိူဝ်းၼႆႉဢေႃႈ ပေႃးၶဝ်မႃးယူႇၼႃႇ ပေႃးၼၼ် မႃးၵဝ်းႁႆႈၼႃႇ ယူႇလွတ်ႈလွတ်ႈလႄႈလႄႈၵေႃႈ ယူႇၼၼ်ႉၼၼ်ႉၵေႃႈ မၼ်းၶႅၼ်းယူႇဢေႃႈ။ ၶဝ်ၵေႃႈဢမ်ႇမီးယဝ်ႉ ယၢမ်းၼၼ်ႉလႄႈ မီးမၢၼ်ႈၶဝ်ၵေႃႈဝႃႈယူႇဝႆႉ ပဵၼ်ၶဝ်မူတ်းၶႃႈဝႃႈၸိူင်ႉၼႆ မီးယဝ်ႉ သိုၵ်းလွႆၶဝ်ၼႆႉ ၶဝ်မူတ်းလႄႈ ၶဝ်ၽႅဝ်ၵႂႃႇ လီၸိုင်ႈၵူၺ်းဢေႃႈၼႃႇ။ လႆႈဝႃႈ ၶဝ်ယိပ်းလႆႈၶိုၼ်ႈၵႂႃႇတိၵ်းတိၵ်းၶႃႈၼႃႇ။ ဝႃႈ မိူဝ်ႈလဵဝ်ၼႆႉၼႆႉ ၼႂ်းၸႂ်ၵေႃႈ မၼ်းဢမ်ႇပႆႇၼိင်ႇပႆႇတႄႉတႄႉၶႃႈၼႃႇ။ ၼႂ်းၸႂ်တႄႉၵေႃႈ ဢမ်ႇပႆႇၵတ်းယဵၼ်ဢေႃႈၶႃႈ။ ဢေႃႈ တိုၵ်ႉလႆႈၵူဝ်ဢေႃႈၵေႃႈ ၵူဝ်တႄႉၵေႃႈ ႁဝ်းၵေႃႈယူႇၼႂ်းထိူၼ်ႇ ယူႇၼႂ်းႁႆႈၼႂ်းၼႃးၵူၺ်းၶႃႈၼႃႇ။ ပေႃးၽူၼ်မႃးၵေႃႈ လူမ်းမႃးၵေႃႈ မၢင်ပွၵ်ႈၵေႃႈ ထဵင်ႁူဝ်ဢႃႈၼႆ လူမ်းပတ်ႉပိဝ်မူတ်းၶႃႈ။ မၢင်ပွၵ်ႈၵေႃႈ ၶူဝ်းၵေႃႈယမ်းမူတ်းၶႃႈ။ ႁႃယမ်းၵေႃႈ မိူဝ်ႈလဵဝ်ၼႆႉ တုၵ်ႉၶၶႃႈ။ တမ်းၸၢင်ႈဢွၵ်ႇတၢင်းလႂ်ၶႃႈ။ တင်ႈတႄႇၵၢင်လိူၼ်ၸုၼ်ႇ ပီ 2025 မႃးၼႆႉ ယွၼ်ႉၸုမ်းသိုၵ်းတဢၢင်းၶဝ် ၸႂ်ႉၶၢႆႉဢွၵ်ႇလႄႈ ၵူၼ်းပၢႆႈၽေးပၢၵ်ႇပၢႆ တီႈၵျွင်းၶဵဝ်ၶမ်း လႆႈၶၢႆႉဢွၵ်ႇၵႂႃႇတၢင်ႇတီႈ။ ဝၢႆးၼၼ်ႉ ၼႂ်းဝၼ်းထီႉ 15 16 လိူၼ်ၸုၼ်ႇၼႆႉ သိုၵ်းမၢၼ်ႈၸႂ်ႉတရူၼ်းမႃးပွႆႇမၢၵ်ႇ ယွၼ်ႉၼၼ် ၵျွင်းလႆႈလူႉၵွႆၵႂႃႇလၢႆလင်သေ ၸုမ်းသိုၵ်းတဢၢင်းၵေႃႈ လႆႈထွႆဢွၵ်ႇ။ ၵူၼ်းမိူင်းၶဝ် လႆႈမုင်ႈမွင်းႁႂ်ႈပၢင်တိုၵ်းၸဵဝ်းယဝ်ႉဝႆးဝႆးသေ ႁႂ်ႈၸဵဝ်းလႆႈပွၵ်ႈမိူဝ်းၶိုၼ်း လုမ်းလႃးၶိုၼ်းႁိူၼ်းယေး ဝတ်ႉဝႃးၽႃႇသိူဝ်ႇၸိူဝ်းၼႆႉၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈ လႆႈယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်သေၵမ်းၶႃႈ။ ၸၢႆးသေႃးသိုဝ်ႉၶႃႈဢေႃႈ။ မႂ်ႇသုင်ၶႃႈ။